ပဵၼ်မႃးလီႁဝ်းၶႃႈၼႃႇ။ ဆရာ ကျွန်တော် သင်ကို ပြန်တော့လေကွာ။ သင်ၼႆႉလႄႈ သင်ၼႆႉလႄႈ ၵူႈယၢင်ႇလႄႈ။ ဢေႃႈ ယႃႇ သင်ၼႆႉ လူးႁႃႉ။ ဢေႃႈၶႃႈ မႂ်းမႃးၼႆႉ ၸွင်ႇႁူႉလႃႇ ၵူႈယၢင်ႇလႄႈ။ ဢေႃႈ မေး ဢဖေလႄႈ ၼူၼ်းၼႆႉလႃႈ။ တေႃႈတီႈၼႆႈ ဢဖေလႄႈ မီးပႃး တူၺ်းတူၺ်း တူၺ်း မီးၸႃႉလူး။ တူၺ်း ပြောပါတော့ဟာ၊ ဒီရက် ဒီရက် ရောက်မှတော့ကွာ။ ဘုရားတရားကြောင့် ပြောတာပေါ့။ အမေ၊ အဖေ။ ဘာကြီးလဲ။ ဝမ်းသာလွန်းလို့ စကားပြောတော့ မှားနေပြီ သိလား။ မနေ့က သားပဲ သွားနေတာ။ အမေ လုပ်ထားတဲ့ ငပိရည်ကျို အသုပ်အမြှုပ်ရော ဟာ။ မပြောချင်တော့ အမေက သူငယ်ချင်းတွေက ခွဲတာကြာတော့ ဘီယာလေးပဲလည်း သောက်မယ်ဆိုတော့ ဘီယာသောက် အဲ့မှာ မူး အဲ့မှာ အိပ်လိုက်တာ အမေတဲ့။ လို့လို့ မင်းတို့က ပိုက်ဆံရှိတာ အဲ့လိုပဲ အဖေ အမေ ကြောက်မယ်။ တခါတလေ ပြင်ရလေညာ။ ဘယ်နေကောင်။ မင်း ဘာကိစ္စရှိလို့ အိမ်လာတာလဲ။ ငွေလိုလို့လား။ မဟုတ်ဘူး။ မင်း တိုက်ရင်းခေါ်လို့ တားသွားလို့လား။ အင်း။ တားသွားတော့ တားကို ရှေ့တန်းပြန်လွှတ်တယ် အဖေ။ ဟာ ငါ မပြီးသေးဘူး။ ရှေ့တန်းပြန်လွှတ်ရမယ်။ ဟုတ်တယ် အဖေ။ ဟာ ဟုတ်ပြီပါဘူးကွာ။ မင်း ဘိုးကြီးတွေ ကြောက်နေရတာ။ ဒါနဲ့ ရှိပြီပါကွာ။ တတ်နိုင်ပါဘူး။ ဒါက တာဝန်တရားလေ အဖေ။ ဒီကနေ့ ပြန်လာလို့ရှိရင် နှစ်ပွင့် ငါမြင်ချင်တယ်နော်။ အခု တားသွားရမှာက တိုက်ရင်းမှူးပြောတယ်။ အင်း။ အခု ခမ်းပန်ခေါင်းဆောင်တဲ့ ရှမ်းသူပုန်တွေက တော်တော် သောင်းကျန်းနေပြီလို့ ပြောတယ် အဖေ။ အင်း။ ဒါလည်းကြာ အဲ့ဒီ ခမ်းပန်ကြောင့်တော့ ဗမာတပ်မတော်ကိုယ်တိုင်က တော်တော် ကျနေပြီ အဖေ။ ဒါကြောင့် တားသွားမယ်။ ခမ်းပန်လည်း လက်ဦးမလား၊ တားလည်း လက်ဦးမလားဆိုတာ ကြားနဲ့ စင်လည်း ဒီမှာ တွေ့နေတော့ အဖေ။ ဒါနဲ့ကွာ ဒီကနေ ဒီတစ်ခါ ပြန်ဆိုရင် ငါ နှစ်ပွင့် မြင်ချင်တယ် မင်း ခုံးဖို့ပါနော်။ သိပ်ပြန်လာလေ။ အောင်ပွဲနဲ့ ပြန်လာမယ်ဆိုတာ အဖေနဲ့ အမေ ယုံကြည်ပါ။ အဲ့ဒီသူပုန် ခမ်းပန်ကြောင့် ခဏခဏ အဆဲလည်း ခံရပြီး ကျွန်တော်တို့ ဗမာတပ်မတော် ဂုဏ်သိက္ခာ ဘယ်လောက်ကျတော့ ဖေ။ အဖေသာ စောင့်တာကြည့်။ ခမ်းပန်ပဲ လက်ဦးမလား၊ တားပဲ လက်ဦးမလားဆိုတာ ကြားနဲ့ စင်လည်း ဒီမှာ တွေ့တော့ အဖေ။ ကြိုးစားဖို့ ကြိုးစားဖို့ ပေးလာ။ တန်ကြား နာမည်ကြားတာ အသိမ်းလိုက်ကို ဝါးစားနေတာ အဖေ။ ကွာ လူပြောကြတယ် သိမ်းဝါးစားမလို့ တာဝန်နဲ့ ဝတ္တရားရ သွားဖို့မလား။ ရှေ့တန်းထွက်မထွက်။ ပြောတာ သူပုန်တာပြောတယ်။ တောထဲမှာနေတာ တိုက်ရခိုက်ရ တော်တော်ကောင်းတယ်လို့ ပြောတယ် ဖေ။ သူတို့မှာလည်း သင်တန်းရှိမှာပေါ့။ ဒါ မင်းအဖေနဲ့ အမေတော့ ဘာမှ စိတ်မပူနဲ့ ဟုတ်လား။ သွားရရှိတာသွား။ မင်းငွေလိုတယ်ဆိုလို့ရှိရင် အမေဆီ တောင်းသွားနော်။ ဒါနဲ့ ဖေ တားသွားလေ။ တားအောင်ပွဲနဲ့အတူ ပြန်လာရအောင် ဘုရားမှာ အမြဲ ဆုတောင်းပေးနော် မေနော်။ ဆုတောင်းပေးမယ် သားရဲ့။ မသွားလို့ မရဘူးလား သားရဲ့။ ဒါ အထက်ပြေးတာ။ မင်းမလေးကွာ ဒီကိစ္စ မသိရနဲ့ ကြားနေတာ ငါတော့ ရဘူးလား။ တား ခဲမကြည့်ဘူး။ ဒါနဲ့ မေ ပြောတဲ့အချိန် မရှိဘူး။ တပ်သားတွေ စောင့်နေပြီ။ အဖေနဲ့ အမေတော့ တား ကတော့ ပြစီ။ ကွာ သားရဲ့ သားရဲ့ ဒီနေ့ မမနေနော် သားရဲ့နော်။ သာ ဓု သာဓု သာဓု။ ငါတော့ သွားလေရာ လာလေရာမှာ ကလုတ်မထိ ဆူးမညည်းပဲ လိုရင်းဆန္ဒ တစ်လုံးတစ်ဝတည်း ပြည့်ပြီကွယ်။ ဒါတော့ အမေနော်။ ကောင်းပြီ ကောင်းပြီ ကောင်းပြီ။ ဒါပေမဲ့ ဆိုင်ကောင်းတာတွေ ရောက်လာ အမေ ထောက်ဖတ်ရနော်။ ဒါတော့ ဒါတော့ မေ။ ဒီနော် ဒီလိုကြီးပဲနော်။ ဒါလေ ဘုရား အဲ့ဒီတရားရတယ် သူက ခွေးခက်တန်းกว่า ပန်းกว่า ဟမ်လိုက်နော်။ ဟုတ်တယ် အနင်း အနင်း ဘယ်လိုနော်။ ဒါက မွေးဖုန်းနဲ့ ဟောဒီတော့ တား ဘုန်းကြီး ကန်နေတယ်။ ကျန်ခိုးဟောင်းနေဆောင် အန်တရောဆောင် ဘုရား တော့ ရန်စုံ ပုံဟို ဟိုတော့နော်။ အနင်း ဟို ဟိုရနော်။ အဲ့ဒါဆို ခေါင်းရောက်အောင် တလိုက်နော်။ အဲ့ဒါ နိုင်နေ အဝဲနဲ့ ဟဲနေ ပြနေ ဟောဒီ กว่า ဒီတော့ ရှာ ဟိုဝင်းကနာ နာကလာမလိုက် ခုဒါ ဟုတ်တော့လား ဟုတ်ပါ။ တမ်းတော်လား တမ်းတော်လား။ ၵႂႃႇဝႃႈ။ ဢေႃႈ ထဝ်ႈၵေႃႈ ဢမ်ႇပႆႇၵႂႃႇ ၵႂႃႇၵေႃႈ ဢမ်ႇယဝ်ႉ ၼွႆႉဢႃႈ။ ဢႃႈ တေယဝ်ႉ ၵတ်ႉၵႃႈ ႁူတွမ်ၵဝ်မႃး မႃး။ လၢၼ်သၢဝ်လုၵ်ႉလႂ်မႃး။ ၵၢပ်ႈသွမ်းမႃး ၼင်ႇပုၼ်ႉမႃးၶႃႈ။ ဢေႃႈ ၸဝ်ႈလုင်း လုၵ်ႉလႂ်မႃးၶႃႈ။ ပိူၼ်ႈမႃးတီႈၵႂႃႇဝၢၼ်ႈပၢင်ႇသႃႇ လၢၼ်သၢင်ႇ ၵႆဝႆႉႁႃႉ ဝၢၼ်ႈပၢင်ႇသႃႇၼႆႉ။ ဢမ်ႇပေႃးၵႆၶႃႈ မီးတၢင်းပုၼ်ႉဢိင်ဝႆႉၼေႃႈ။ ဢေႃႈ ၵူၺ်းဢမ်ႇပေႃးလီၵႂႃႇၶႃႈ တၢင်းၼၼ်ႉ။ ယၢင်ႇလၢၼ်သၢင်ႇဝႃႈ သိုၵ်းမၢၼ်ႈၼႆႉ သိုၵ်းတႆးႁဝ်းၶႃႈ ယိုဝ်းၵၼ်ၵျၢမ်းၼႃႇၶႃႈ။ ဢေႃႈ ဝႃႈၼၼ်ႁႃႉ။ ဢေႃႈ ဢမ်ႇလီၵႂႃႇၶႃႈ ၸဝ်ႈလုင်းဢိူၺ်း။ ၵူၺ်းဢမ်ႇၵႂႃႇတႄႉ ဢမ်ႇၵဵၼ်ၼႃႇ ၵၢၼ်တၢင်းငၢၼ်းဢိတ်းၼႆႉ ၵႃႈလႆႈတီႈၵႂႃႇ လၢၼ်သၢင်ႇဝႃႈ။ ဢူဝ်ႈ မၼ်းၼင်ႇၵၼ်ၼႃႇ။ ဢေႃႈ လီၶႃႈ။ ဢီႈသင်လႄႈ လၢၼ်သၢင်ႇႁဝ်း ပေႃးဢမ်ႇပေႉပႂ်ႉၵူၼ်းထဝ်ႈၵေႃႈ ပႆဢႃႈ ထဝ်ႈၼွႆႉၼေႃႈ။ ဢေႃႈ ဢေႃႈ ဢဝ်ပေႉပႂ်ႉၵေႃႈ ပႂ်ႉၼႆၼႃႇ။ ဢေႃႈ တႄႉ ၸၵ်းၵႃႈမီးလၢၼ်သၢင်ႇႁဝ်း တွမ်မႃးလႃႈ။ ဢဝ်လႄႈ ဢေႃႈ ၵႃႈၼႆႉ ၶဝ်ပဵၼ်ယိုဝ်းၵၼ်ၵျၢမ်းၼႃႇၶႃႈ။ သိုၵ်းတႆးၶဝ် သိုၵ်းမၢၼ်ႈၶဝ်ၼႃႇ မၢၼ်ႈၼႆႉ တၢႆၼမ်ၼႃႇၶႃႈ။ ၸဝ်ႈလုင်းတၢႆမိူဝ်ႈလဵဝ်ၼႆႉၼႃႇ ယိုဝ်းၵၼ်ၼႆႉ။ ဝႃႈၼၼ်။ ဢူဝ်ႈ ၸိူင်ႉၼႆလႄႈ ၶႃႈဝႃႈ ၸဝ်ႈလုင်းႁဝ်း ဢမ်ႇလီမိူဝ်းၶႃႈ ပႃးတၢင်းပုၼ်ႉၼႆႉ။ ၵူၺ်းၸိူင်ႉဝႃႈၼၼ်ၼႃႇ ပဵၼ်ႁိုဝ်မႃးၵေႃႈ မၼ်းတေၵႂႃႇတီႈလႂ်ၵႂႃႇၼၼ်ႉၼႃႇဝႃႈ လွတ်ႈၵႂႃႇမႃးၶၢမ်ႈလွတ်ႈႁူးၶူၵ်ႉဢႃႈ လၢၼ်သၢင်ႇဝႃႈ ၸႂ်ႈႁိုဝ်လႃႇ ၵေႃႈတွင်ႈၵဵဝ်ႇၸွမ်းဝွင်ႈမၼ်းၵႂႃႇ။ ဢူဝ်ႈ မိူဝ်ႈၸဝ်ႈလုင်း မိူဝ်ႈလဵဝ်ၼႆႉ ပူႇမၢၼ်ႈၼၼ်ႉၼႆႉ ၸိုဝ်ႈၼႆႉၶႃႈဝႃႈ ၸေႃႇမိၼ်းၼႆၶႃႈဝႃႈ။ ဢေႃႈ ဢီႈသင်ထႅင်ႈႁူႉၵဝ်ႇၼႃႇ မီးဢီႈသင်လႄႈ ၵႆႉၶႃႈၵေႃႈဢမ်ႇႁူႉၼေႃႈ။ ၸေႃႇမိၼ်းၼႆႉတႄႉ တွင်းၶႃႈ ပူႇၸေႃႇမိၼ်းဝႃႈ ဢၼ်ပဵၼ်သိုၵ်းတႆးႁဝ်းၶႃႈ သမ်ႉပဵၼ် မွင်ႇလႄးမိၼ်းယူႇ။ လႄးမိၼ်းႁိုဝ်သင်ႁူႉ ၶႃႈၵေႃႈႁူႉၶႃႈၼေႃႈ ပေႃးႁူႉလီ ႁဝ်းၶႃႈၵႂႃႇတီႈႁွင်ႈပွႆးပၢင်သွမ်းၼႆႉ ပိူၼ်ႈလၢတ်ႈၵၼ်ၶႃႈၼႃႇ ၶမ်ႈၵၼ် သမ်ႉတႆးႁဝ်းၶႃႈၼႆႉ ၶုၼ်သိုၵ်းၸၢႆးၶမ်းပၢင်ႇၶႃႈဝႃႈ ဢလူဝ်ႇႁၢႆႉၼႃႇၼႆၶႃႈ ၸႃႉၼႃႇၶႃႈၼႆႉ မိူဝ်ႈလဵဝ် သိုၵ်းတႆးႁဝ်းၶႃႈ လၢႆလၢႆၶႃႈၼႆႉ တင်းလၢႆတင်းလၢႆ မႃးၼၼ်ႉဝႃႈၼႆႉ ပူႇၵျေႃႇမိၼ်းၼႆႉ ဢမ်ႇလႅပ်ႈၸႂ်ႈႁႂ်ႈ ၸႂ်ႈၶႃႈယဝ်ႉ။ ပူႇၵျေႃႇမိၼ်းၼႆႉ ၸႂ်ႈၶႃႈယဝ်ႉ ၸႂ်ႈၶႃႈယဝ်ႉ။ ပူႇၵျေႃႇမိၼ်းၼႆႉၶႃႈယဝ်ႉ ဢၼ်ႁဝ်းတၢႆၼမ်ၼႃႇၶႃႈ သိုၵ်းၶဝ်ၼႆႉ တေပူႇလူင်ၶဝ်ၵေႃႈ တေတၢႆႁိုဝ်ၵေႃႈ ဢမ်ႇႁူႉၶႃႈယဝ်ႉ ၼႃႇၼႆၶႃႈလူင်။ ဢေႃႈ တၢႆၼမ်ၼႃႇၶႃႈ မၢၼ်ႈမိူဝ်ႈလဵဝ်ၼႆႉ မိူၼ်ၵူႈပွၵ်ႈယဝ်ႉ။ ၶႃႈၵေႃႈ သတိၵႂႃႇလီလီၶႃႈ။ တူၺ်းမႃး တူၺ်းမႃး လၢၼ်ၸၢင်ႈ ႁဝ်းၶႃႈတေပူၼ်ႉမိူဝ်းၶႃႈ ပေႃးၼႆ။ ဢေႃႈ လႆႈ လႆႈ လႆႈ။ ဢေႃႈ တူၺ်းမႃး လႆႈၼေႃႈ။ ၸွင်ႇယိၼ်းၵၼ်လႆႈမိူဝ်ႈလဵဝ်။ ဢေႃႈ ယိၼ်း ပလႃးႁူပဵၼ်ယူႇၼႆ ထဝ်ႈဢႃႈၼေႃႈ။ လႆႈၶႃႈ။ တူၺ်းမႃးၵူၺ်း တူၺ်းမႃးၵူၺ်း လၢၼ်ၸၢင်ႈဝႃႈ။ ၸွင်ႇၼႆႉ မိူဝ်ႈတႄႇဢမ်ႇႁူႉၼေႃႈ ၵျွင်း ၶမ်းပၢင်ႇဝႃႈၼႆႉ ပျၢႆႈမႂ်း ၵူႈလႆႈၵုမ်ႇယိုဝ်းၵုမ်ႇတိုၵ်းၵၼ်ႁဵတ်းၼႆ ပေႃးမႃးလႆႈၶေႃးၶူဝ်မႃး ၶေႃးၶူဝ်မႃးၵေႃႈ ၵွႆးပဵၼ်ႁဵတ်းယဝ်ႉလႄႈ ပေႃးမႃးလႆႈတႄႇၵႄႈၶႆပၼ် ၼင်ႇႁိုဝ်သူပီႈၼွင်ႉ ယႃႇပေလႆႈဢဝ်ပၢၵ်ႇၵွင်ႈတေႃႇၵၼ်ၼၼ်ႉ ၵူႈၸၢႆးဢိူၺ်း ၼႂ်းၵႄႈပၢၵ်ႇမၢၵ်ႇၵွင်ႈ သွင်ၽၢႆႇၼၼ်ႉ ဢူႈမႂ်းတဵဝ်း သဵၼ်ႈၸႂ်ၼႆႉ လပ်းၽႃႇၶဝ်ႈၵၢင်မၼ်းသေယဝ်ႉ။ လုၵ်ႈၸၢႆးဢိူၺ်း ပဵၼ်ႁႂ်ႈၵေႃႈ ပေႃႈမႂ်းထဝ်ႈသေတႃႉ တေၶတ်းၸႂ်ၵႂႃႇၶႃႈ လုၵ်ႈၵဝ်။ ပုၼ်ႈၽၢဝ်ႇတိုၵ်း ပုၼ်ႈၽၢဝ်ႇတိုၵ်း လုၵ်ႉၶိုၼ်ႈ ပုၼ်ႈၽၢဝ်ႇတိုၵ်း မႃးထိုင်ၵႂႃႇ ဢဝ်ယၢမ်းယၢမ်းၼႃႈ ဝႆႉသတိ ၽၢႆႇၶႂႃ ဢဝ် မႃးတူၺ်း ဢၢႆႈ ဢဝ် ဢဝ်ၵႂႃႇ ႁႃႉ ၼႃႈတီႈယွတ်ႈလႄႈ ဢဝ် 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 ၵွင်ႈၼေႃႈ တီႈၼႃႈ ဢူဝ်ႈ ၶဝ်ၸႃႉတၢႆ ၼႆႉ ၼႃႈၵႃႈၼႆႉၵေႃႈ ၵွင်ႈၼေႃႈ ၼႃႈမႆႉၵဝ်ၼႃႈ ဢဝ်ၵွင်ႈ မီးၵွင်ႈသင် ဢေႃႈ ၼႆႉပဵၼ် တီႈတီႈၼေႃႈ ဢဝ်တီႈၼၼ်ႈၼေႃႈ ၵွင်ႈ ႁႃႉ ဢၢႆႈယွၵ်ႇၸိူင်ႉၼႆ ၸိူင်ႉၼႆ ဢၼ်ၼႃႈၵဝ်ႇ ၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ ၵေႃႈလႆႈမီးထႅင်ႈၵေႃႉၼိုင်ႈ။ ယွၼ်ႉသူၼႆႉ ယွၼ်ႉသူၼႆႉ ၵူၼ်းမိူင်းတႆးၼႆႉ ယႃႇၸႂ်ၸွမ်း။ ယႃႇ ဢၢႆႈ ယူႇဝႆႉလႃႈမႃး။ ပၢင်တိုၵ်းၼႆႉ ပႆႇယဝ်ႉတူဝ်ႈ။ တီႈၼႆႈ ႁဝ်းသိမ်းလႆႈၶိုင်ၶူဝ်းၶွင်ၶဝ်ယဝ်ႉ။ ၵူၺ်းၵႃႈ ပူႇၶဝ်ပႆႇႁၼ်။ ၽိတ်းႁိုဝ်ၵေႃႈ ၶဝ်တေၵိုတ်းယူႇ ၵူၼ်းသွင်ၵူၼ်းသၢမ် ၶဝ်တေလႅၼ်ႈၸွမ်း။ ငႃးသၢမ် ၶိုၼ်ႈ။ မႃး ၸႂ်ႉဝႆႉတၢင်းၼႃႈ။ ငႃးသွင် သိုပ်ႇတွင်းထႅင်ႈ။ ငႃးၼိုင်ႈ သိုပ်ႇတွင်းထႅင်ႈ။ ပႃး မႃး။ ဒီနေ့ကောင်းချထားလားကွာ။ ချထားပါ။ အာကွာ စစ်ကူတောင်းလိုက် ခုတည်း မရောက်သေးဘူး။ စစ်ကူကတော့ မလာနိုင်တော့ဘူးထင်တယ်။ ဒါ မင်းစဉ်းစားကြည့်။ ဟုတ်။ အခြေအနေကတော့ သိပ်မကောင်းဘူးဗျ။ မလဲ။ ဘယ်လိုမှ ခေါ်လို့မရဘူး။ ဒီရှမ်းသူပုန် ခမ်းပါအဖွဲ့ လွယ်မယ်ထင်တယ် မလွယ်ဘူးကွာ။ ဟုတ်။ မောင်မြင့်၊ မောင်မြင့်။ ဒါ လေးလေး။ မောင်မြင့်၊ မောင်မြင့်။ ဒါ အဖေလာလား။ လေးလေး။ အဖေလာလို့။ ဟာ အဖေဟာ။ လေးလေး။ အဖေသိမ်းနေပြီ သား။ အဖေနဲ့ အဖေလိုက်လာတော့ အဖေက မပြောလို့မဖြစ်တဲ့ကိစ္စမို့။ ဒါတော့ အဖေ ဆက်ကြည့်တမ်းများယူတာ အဖေဟာ။ ဒါတော့ တိုက်ပွဲဖြစ်နေတဲ့ကြား အဖေကလည်း။ ငါ့သား အဖေတော့ နေရမှာမဟုတ်တော့ဘူး။ အဖေသိတယ်သား။ ဟာ မောင်ဆွေလာပြီ ခဏ။ ဆွေလာပြီ။ ခဏလာရအောင်။ ဒီဆောင်ရောက်ပါ။ ဒါပဲ ဒီမင်းသိလား သိလား။ မသိဘူးဗျ။ ဒါငါ့အဖေပါ။ ငါ့အဖေ။ ငါဒေါသတာ။ မပြောမဖြစ်ကိစ္စရှိလို့ အရေးတကြီးနဲ့ အဖေလိုက်လာခဲ့တာ။ ဒါပေမဲ့ အဖေ တရားကျိုးနပ်ပါတယ် သား။ ဒီလို အဖေလည်း ဒါ သားအိမ်ပြန်ပြောလို့ရတယ်ဟာ။ ဘာဖြစ်လိုက်လာတော့ တောထဲမှာ။ ဒီလိုရှိတယ် သား။ ဟိုး ပြီးခဲ့တဲ့ 16 နှစ်ကာလ သား။ ပြော အဖေက အဖေပြောချင်တာ ပြောလေ။ ဗိုလ်ခမ်းပန်ဆိုတာ မင်းအကို သား။ မင်းအကို ဘယ်လိုကြောင့် အကိုတော်ရတယ်ဆိုတာ ဒီလိုရှိတယ် သား။ ပြောလေကွာ ဟိုလောက် ငရဲပြီ။ ငါပြင်လို့ကြားတယ်။ နော်။ မရလား အာရုံပြုပြီးတော့ ခွေး။ သေဖို့တာပြင်။ ကြား။ တောင်းပန်ခါ ယႃႇပေၶႃႈတၢႆၶႃႈ သြႃႇ တောင်းပန်ၶႃႈ။ တောင်းပန်သြႃႇၶႃႈ တောင်းပန်ယႂ်ႇယႂ်ႇၼမ်ၼမ်ၶႃႈ ၶႃႈယႃႇပေၶႃႈတၢႆသေၵမ်းၶႃႈ။ ဢၢႆႈငူဝ်ႉတူဝ်မႃး ၶီႇၶႃႈလႄႈၵေႃႈ ယိူဝ်ႈယႂ်ႇမၼ်းဢဝ်ၽႄလႄႈ။ တွင်းပၢၼ်ႇၼႆႉၶႃႈ တွင်းပၢၼ်ႇၼႆႉၶႃႈ တွင်းပၢၼ်ႇယႂ်ႇယႂ်ႇၼမ်ၼမ်ၶႃႈ တွင်းပၢၼ်ႇသြႃႇၶႃႈ ႁႂ်ႈၶဝ်ႈဝႆႈၵေႃႈ ၶႃႈတေဝႆႈၶႃႈ လၢႆသြႃႇၶႃႈ တွင်းပၢၼ်ႇယႂ်ႇယႂ်ႇၼမ်ၼမ်ၶႃႈ။ ၵႆႉ တွင်းပၢၼ်ႇၶႃႈ တွင်းပၢၼ်ႇသူၸဝ်ႈ ယႂ်ႇယႂ်ႇၼမ်ၼမ်ၶႃႈ တွင်းပၢၼ်ႇၶႃႈ တွင်းပၢၼ်ႇ တွင်းပၢၼ်ႇၶႃႈ တွင်းပၢၼ်ႇၶႃႈ။ ၼၼ်ႉမႃးၸွမ်းၼႆႉ ၼႆႉ ၼၼ်ႉမႃးၸွမ်းဢဝ်ယၢင်ႇလႃႇ။ ၵႆႉ ၵလေးယူႇ ဢပျိတ်ႉမႄႈလႄႈ ၵလေး။ ပေႃႈ မႄႈ မႄႈ။ ငါ့သားလည်း သဘောပေါက်တယ်ဟော။ ဒီမှာ သူ့ရဲ့ မင်းအကိုရဲ့ သာယာကြီးနဲ့ သူ့စိတ်ဝင်မှတ်သားမော်သားရဲ့။ ဒါ ကျွန်တော် ပထမတိုက်ပွဲရခဲ့တဲ့ သဘောအတိုင်း မဟုတ် အဖေ။ ဟုတ်။ အဖေလည်းဗျာ ဒါဖြင့် ခမ်းပါ ကျွန်တော့်အကိုပေါ့။ ဟုတ်။ ဗျာ အဖေက သိရတာတော့ မပြော။ အဖေ မသေတာဟဲ့ ထမ်းစံယူလာကွာ မြန်မြန်။ အဖေ မျက်လုံးတွေ မြန်မြန်။ အဖေ မနေရပါဘူး။ အဖေ သိတယ် သား။ အဖေ ဘာဘူး အဖေတော့ မသေသေးဘူး အဖေ။ သား။ မလေး ဟဲ့။ သား။ သား။ လာရပါ ဒီမှာလာမ။ ဟာ။ သား။ နားကိုင်။ နားကိုင်နော်။ အဖေ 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 ကျွန်တော် ပစ်သွားလား အဖေ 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 မင်း ကူလို့ မရတော့လား။ မရတော့ဘူး လုံးဝ မရတော့ဘူး။ အဖေ။ ၵမ်းၼႆႉတႄႉ ၵမ်းၼႆႉတႄႉ ပေႃးမိူၼ်ၼင်ႇ ၽူႈႁဝ်းၼၼ်ႉ ၵဝ်လူဝ်ႇႁႃ ပဵၼ်ႁိုဝ်ပဵၼ် မႄႈၵဝ်တႄႉတႄႉၵေႃႈ ၵွပ်ႈသိုၵ်းမၼ်း ၵွပ်ႈသိုၵ်းၶဝ် ဢဝ်တၢႆတႄႉယဝ်ႉ။ တေဝႃႈ ၵွပ်ႈသိုၵ်းၶဝ်တႄႉၵေႃႈ သမ်ႉပေႃးလႆႈ ပၵွပ်ႈ တၢႆတႄႉယဝ်ႉ။ ၵဝ်ပဵၼ်လုၵ်ႈတႆးလူႉ ၵဝ်ပဵၼ်ၸိူဝ်းတႆးလူႉ ပေႃးႁူႉတူဝ်ယဝ်ႉၵေႃႈ လူဝ်ႇလႆႈၶႂ်ႈႁႃ ၶႂ်ႈႁႃ ၵဝ်တေလႆႈပဵၼ်ၼေႃႈ။ မဖြစ်မလဲဘူး။ မဖြစ်နိုင်ဘူး။ ကျွန်တော့်မှာ တာဝန်ရှိတယ်လေဘူး။ မင်းသွားကွာ။ ငါအမိန့်ပေးတယ်။ သွား။ သွား။ အဲ့ဒါ သွား။ သွား။ အောင်သွား။ လွတ်ယွတ်ႈတႅမ်ႈပိုၼ်းၼၼ်ႉ မၼ်းၶိုၼ်ႈပဵၼ်ၵႅဝ်ႈ။ ႁိုဝ်ယဝ်ႉ။ လိူတ်ႈၵဝ်ႇႁႅင်ႈမႃး သမ်ႉမီးလိူတ်ႈမႂ်ႇ တေတႅၼ်း တိုၵ်းသိုၵ်း ဝႃႈ ယေးပေႃႈလႄႈ တေယဝ်ႉမႃး ပသီႇလူဝ်ႇ ဢႃႈ ၼႆႉၵေႃႈ ၼႃႈပိၵ်ႉဢႃးမၼ်းယူႇ ငႃႈၵေႃႈၼႆႉ မတူၺ်းယႃႇမႃးဝႆႉ ငႃႈတူၺ်းယႂ်ႇၼႆႉ။ ၼႆႉ ၼႆႉ ၸႂ်ၵေႃႉၼႆႉ ၵူမၢၼ်ႈ ဢဝ်ပႆ ၵူၸိုင်ႈ လူဝ်ႇတၢႆ ၼႂ်းၵႃႈၼႆႉ တပ်ႉသိုၵ်းတီႈလႂ်ၵေႃႈယဝ်ႉ ပေႃးမီးၵူၼ်းလွတ်ႈၶိုင်ႈ တေဢမ်ႇတၢႆဝႆႉ။ ၸၢႆးၶမ်းပၢင်ႇသူ ပဵၼ်သူလူး။ ၸၢႆးၶမ်းပၢင်ႇ ၼႂ်းလိၼ်ၵဝ် လိၼ်ၵဝ်ယဝ်ႉ ဢႃႈယူႇ။ ဢၵူႇၶမ်းပၢင်ႇ တီႈမႃး ဢၵူႇ သႃႇဢု ဢၼ်တူၵ်းဝႆႉၼႂ်းပၢႆးတိုၵ်း ပၢႆးတူၼ်ႈၼႆႉ။ ဟုတ်တယ် အကို။ အဲ့အကို တန်ရာရည်ထဲက အဖေပြောပြမှ အကိုနဲ့ကျွန်တော်ဟာ ညီအကိုရင်းဆိုတာ သိရတယ် အကို။ ဒါပေမဲ့ အကိုမယုံရင် ညီလေးပြောပြမယ်။ လွန်ခဲ့တဲ့ နှစ်ပေါင်း 20 ပတ်ဝန်းကျင်တုန်းက ဗမာစစ်သားတွေက ကျွန်တော်တို့ရွာကိုလာပြီးတော့ အဖေနဲ့အမေကို ရက်ရက်စက်စက် သတ်ပစ်ခဲ့တာ အကိုမှတ်မိမှာပေါ့။ အဲဒီတုန်းက ကလေးငယ်နို့စို့အရွယ်ဟာ ကျွန်တော်ပဲ အကို။ အကို သဘောပေါက်ပြီ အကိုဟာ။ ႁႃး မၼ်းပဵၼ်ၼွင်ႉၸၢႆးၶဝ်လႄႈၼႃႇ။ အကို။ ၼွင်ႉၸၢႆးႁႃႉ၊ ၼွင်ႉၸၢႆး တေမႆႈတၢႆဝႆႉ။ ၼွင်ႉၸၢႆး။ ညီလေး ဝမ်းသာလိုက်တာ အကို။ ၼွင်ႉၸၢႆး ၼွင်ႉၸၢႆး ဢမ်ႇၸႂ်ႈလဵင်ႉသင် တီႈၼႆႈ ၸွမ်းမၼ်း ၼွင်ႉၸၢႆးယူႇဝႆႉ။ ၼွင်ႉၸၢႆး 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 ၸွမ်းႁွင်ႈယႃ ဝၢၼ်ႈပၢင်သၢႆယူႇဝႆႉ။ မႃး ၵူၼ်းသိုၵ်း။ ဝၼ်းတႃႇ မႃး ၵူၼ်းသိုၵ်း။ မႃး ဢဝ်ဝႆႉ။ ဢမ်ႇတၢႆ ၼွင်ႉၸၢႆး ဢမ်ႇတၢႆ။ လီလီ ဢဝ်ပုၼ်ႈၽွၼ်းဝႆႉ ၼွင်ႉၸၢႆး ဢမ်ႇတၢႆ။ ဝႆႉၸႂ်လီလီ ၼွင်ႉၸၢႆးဢိူၺ်း။ ညီလေး တအားဝမ်းသာတယ် အကို။ ဒီဘဝ အကိုနဲ့ မတွေ့ရတော့ဘူးလို့ ညီလေးထင်နေတာ။ ၼွင်ႉၸၢႆး။ ဝႆႉၸႂ်လီလီ ၼွင်ႉၸၢႆးဢိူၺ်း၊ ဝႆႉၸႂ်လီလီ ၸမ်ၸဝ်ႈႁူင်းယႃဝႆႉ။ အကိုယႃႇ။ ဢမ်ႇပေႃးလူမ်မႆႈၸႂ်ၵႃႈႁိုဝ်ၼႃႇ ၼွင်ႉၸၢႆး။ ႁူင်းယႃမီးတီႈလႂ်ၵေႃႈ တေၽႅဝ်ယဝ်ႉ။ မႃး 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 ၶႃႈ ၶႃႈ။ ဢေႃႈၶႃႈ။ ၶႃႈ ၶႃႈ ဝႆႉလီလီ ၶဝ်ယၢဝ်းဝႆႉ။ ဢဝ်ၼမ်ႉၵိူဝ်မႃး ဢဝ်ၼမ်ႉၵိူဝ်မႃးၼေႃႈ။ သႅင် သႅင် ၶဝ် ၼႃႇ ၶဝ် ၵူဝ်ၸဝ်ႈမီး ၵူဝ် လူဝ်ႇၽိတ်းၼႃႇလႄႈ မႂ်း ၸိုင်မႃးတႅၼ်းလႄႈ ၵူဝ်ယဝ်ႉ ၵူဝ် သႂ်ႇၵိၼ်ႁဝ်းၼေႃႈ သႂ်ႇၵိၼ်ႁဝ်းၼေႃႈ ဢမ်ႇၸွႆႈလႄႈ ၵူဝ် ၼၼ်ႉတီႈဢဝ်လူင်းၶီႈဝႃႈၼေႃႈ။ ၵူဝ်တႄႉ ဝႃႈတႃႇလႄႈၵေႃႈ သၵႃႇတႄႉ မၼ်းယွၼ်းဝႃႈၼႆ ၵူဝ်။ ၵူဝ် ၼွင်ႉၵႃႈ တႄႉ ၸႂ်ႈဝႃႈမၼ်းၼႃႇ ၵူဝ် ၼွင်ႉၵႃႈ မႂ်းၵေႃႈလီလီ ၼွင်ႉၵႃႈ ယင်းလႆႈထႃႈ။ ဢၢႆႈ ၼွင်ႉၸၢႆး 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 ဝႆႉၸႂ်လီလီၼႃႇ ၼွင်ႉၸၢႆး။ ၼွင်ႉၸၢႆးတႄႉ ပဵၼ်ဢၼ်ပၢႆႈမႅၼ်ႈ သဵၼ်ႈတၢင်းၽိတ်းယဝ်ႉ။ ၵူၺ်းၵႃႈ ၵူၺ်းၵႃႈ လႆႈမႃးႁၼ်ပီႈဢၢႆႈ ႁဵတ်းၵၢၼ်တႃႇ ဝၢၼ်ႈမိူင်းၸိူဝ်ႉၶိူဝ်း ၸဝ်ႈဢူၵ်းၸဝ်ႈၶိူဝ်းႁဝ်း ႁႂ်ႈလွတ်ႈယဝ်ႉ ၵွၼ်းၶေႃသေဢမ်ႇၵႃး ႁႂ်ႈလွတ်ႈတၢႆ ၽီၶႃႈမၼ်းလႄႈ ၼွင်ႉၸၢႆးလႄႈ ႁၼ်ပီႈဢၢႆႈ ၵေႃႈၼွင်ႉၸၢႆး ၼွင်ႉၸၢႆးၼႃႇ။ ၼင်ႇၼွင်ႉၸၢႆးလၢတ်ႈဢိတ်း လႄႈ ၼွင်ႉၸၢႆး လႄႈ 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 ၼွင်ႉ ၵေႃႈပၼ်ပီႈ သဵင်ၶဝ် ပီႈလၢတ်ႈၵႂၢမ်းမၼ်း ဝႆႉၸႂ်လီလီပီႈ။ ပီႈတႄႉ ဢမ်ႇထၢင်ႇတေလႆႈယူႇ သဵင်ၶဝ် ၵူၺ်းၵႃႈ လူဝ်ႇၼွင်ႉၸၢႆးပႆ ပႆၼႆႉ ပေႃးပီႈပႆ ႁၵ်ႉၼွင်ႉၸၢႆးလႄႈ ၼွင်ႉၸၢႆး ပႆလႄႈ ပၼ်ၶေႃႈၵႂၢမ်း ဢၼ်ၸႅတ်ႈ ၶေႃႈၼိုင်ႈ။ ၼွင်ႉၸၢႆး ၼွင်ႉၸၢႆး ထူၺ်ႈၸႂ်ယၢပ်ႇၼႃႇ။ ပဵၼ်သင် ထူၺ်ႈၸႂ် ဢီႈမႂ်ႇ ဢီႈဢၢႆႈ။ ၼွင်ႉၸၢႆး ၸၢႆးၵမ်ႈၽွင်ႈၼႆႉ ဝႃႈတီႈၼႆႈတႄႉ ပဵၼ်ၼၼ် ဢၼ်ၸဵပ်းမၼ်းၼႆႉ ဢမ်ႇၸဵပ်းၼမ်ၶႃႈ ၼိုင်ႈတေႃႇၵူၺ်းၵႃႈ လိူတ်ႈဢွၵ်ႇပူၼ်ႉၼႆလႄႈ ဢဝ်လူဝ်ႇဢဝ်ၵႂႃႇႁူင်းယႃ ၼွင်ႉသိုဝ်ႉႁူဝ်မိူင်းဢိူဝ်ႈ။ ပေႃးဝႃႈၼႆ ၵေႃႈလႄႈ တႄႉပဵၼ်တီႈၸၢႆးၵမ်ႈ ၼၼ်ႉၼႃႇႁႃႉ။ ဢဝ် ၼၼ်ႉတႄႉ ဢမ်ႇလိူဝ်သေၸဝ်ႈၶဝ်ၼႃႇ ပီႈ။ ၵူၼ်းသိုၵ်း ၵူၼ်းသိုၵ်းမႃးလႄႈလူး။ ၵူၼ်းၵၼ်ယူႇႁႃႉ။ ပီႈၸၢႆးၶမ်းပၢင် တွၼ်ႈတႃႇ ၼွင်ႉမေႃၶၢဝ်လႄႈတင်း ၼွင်ႉၸၢႆး ပီႈၸၢႆးၶမ်းပၢင်ၼႆႉ ပေႃးဝႃႈဢမ်ႇမီးယူႇၼႂ်းမိူင်းမၢၼ်ႈပေႃးၼႆ ပေႃးၼွင်ႉဢမ်ႇဢွၵ်ႇမႃးႁဵတ်းၵၢၼ် ၸိူဝ်ႉၸၢတ်ႈလႄႈဝၢၼ်ႈမိူင်း ၼွင်ႉဢမ်ႇႁၵ်ႉၸိူဝ်ႉၶိူဝ်းပေႃးၼႆ ပေႃးလူဝ်ႇယူႇႁူမ်ႈႁွမ်းၸွမ်းၵၼ်ယဝ်ႉၶႃႈ ၸၢႆးၶမ်းပၢင်။ ဢၼ်ၼႆႉပီႈဢိူၺ်း ၼႆႉၶႃႈ ပီႈဢိူၺ်း ၼွင်ႉၸၢႆး တပ်ႉတူဝ်ဢဝ် ၼွင်ႉၸၢႆး ပၼ်ဢၼ်တီႈယဝ်ႉ။ ၼွင်ႉၸၢႆး တေၸၢင်ႈဝႃႈၼၼ်ၼႃႇ ၼွင်ႉၸၢႆး။ ပီႈတေဢဝ်ၼွင်ႉၸၢႆးၵေႃႈ ႁူင်းယၢင်ႈႁူဝ်မိူင်း ၼွင်ႉၸၢႆး။ သူၼွင်ႉၸၢႆး ပႆႇလႆႈ လႃႈတႃႇလုမ်းမိူင်းလႄႈ ၼွင်ႉၸၢႆး ၶႂ်ႈယွၼ်း ၵတိ တီႈပီႈဢၢႆႈ ၶေႃႈၼိုင်ႈ။ ဢေႃႈ လႆႈ ဢၢပ်ႈၼွင်ႉၸၢႆးၼႆႉ ယင်း ၵေႃႈႁပ်ႉဢွၼ်ၼွင်ႉၸၢႆး ပီႈၶႅင်ၶဝ်ၼႆႉ တင်း ပီႈဢၢႆႈ ႁူမ်ႈမိုဝ်းၵၼ်သေ ယူႇၵႂႃႇ ႁႅင်းၵၼ် ၼွင်ႉၸၢႆး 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 ၼွင်ႉၸၢႆး။ လွတ်ႈယွတ်ႈတႅမ်ႈပိုၼ်းၼၼ်ႉ မၼ်းၶိုၼ်ႈတူႈမႅၼ်ႈၸဝ်ႈ ပုၼ်ႈတႃႇတေႃႈလႅဝ်လႄႈ မၼ်းလႆႈ ၼမ်ႉႁိူဝ်ႈလႆၶႆၼၼ်ႉ မၼ်းႁိူဝ်ႈၵေႃႈ လႆယွၼ်ႇလႆတုၵ်ႉယွႆႈမႃးႁိုဝ်ယဝ်ႉ။ လိူတ်ႈၵဝ်ႇႁႅင်ႈမႃး သမ်ႉမီးလိူတ်ႈမႂ်ႇ တေတႅၼ်း တိုၵ်ႉသိုပ်ႇႁၢင်ႈႁႅၼ်းပႂ်ႉဢၢႆႈၵၼ်ဢိူဝ်ႈ။ ပိူၼ်ႈယွၵ်ႇလဵၼ်ႈၵဝ်ၵေႃႈ ၸႂ်ႁိုဝ်ယွၵ်ႇၵႂၢင်ႈဢဝ်၊ ပိူၼ်ႈလွၵ်ႇႁဝ်းၵေႃႈ ၸႂ်ႁိုဝ်ၵူဝ်။ ၶႅၼ်းၸဝ်ႈ လႆႈပုတ်းယွၼ်း လႆႈၶႃႈၵဝ် လႆႈႁၵ်ႉယွၼ်း မိူင်းတႆးၵေႃႈလီ ၶႃႈၵဝ် လႆႈလူႇယွၼ်း တႆးႁဝ်းၵေႃႈယႃႇ လႆႈၶၢတ်ႇၵွပ်ႈတႆးၵေႃႈ ၶိုၼ်းပႄႉတႃႇ လိူတ်ႈတွမ်ဢၢႆတႆးၼႆႉ မၼ်းလႅင်းတႃလိၼ်မိူင်း ၸႂ်ၵႅၼ်ႇဢၢႆတႆးၼႆႉ မၼ်းၶႅင်ဢိူဝ်ႈ ပဵၼ်တွပ်ႇလႄႈ ပေႃးႁၢႆႉၸႂ် တေတွပ်ႇတေပဵၼ် လႅၼ်ၶုၼ်ပၢႆႈၶႆလႄႈ ပေႃးလႆႈ ပဵၼ်ၼၼ်လီၼေႃႈ ၶႃႈၼႃႈ။ ၽြႃးသူးၼွင်ႉ ပဵၼ်ႁူဝ်ပဵၼ်ၼေႃႈ ႁိုဝ်ဝႃႈ။ တီႈၼႆႈလႄႈ တီႈၼႆႈလႄႈ ပူႇယႃႇလႄႈ။ ဢေႃႈ ပူႇယႃႇ ၸင်ႇၼၼ် လူးၼႆႉႁႃႉ။ ပေႃးၵႂႃႇ ၼႆႉမႃးၼႆႉ ဢၵျၢင်ႉႁူႉလႃႈ ပူႇယႃႇလႄႈ။ ဢေႃႈ မႄႈ ပႆလႄႈၼႃႇ။ ဢဖေလႄႈ ၼူၼ်းၼႆႉလႃႈ။ ၵေႃႈ တီႈၼႆႈ ဢဖေလႄႈ မီးပႃး တူၺ်းတူၺ်း တူၺ်း မီးၵႃႈႁိုဝ်။ တူၺ်းတူၺ်း ပျေႃႇမႃးလူးၶႃႈ။ တီႈၼႆႈ တီႈၼႆႈ ယဝ်ႉမႃးလူးၵႂႃႇ။ မႄႈ ထႅင်ႈ ထႅင်ႈ ၸွင်ႇပျေႃႇ ဢူဝ်ႈ မႃးလူး။ ဢမေႇ ဢဖေႇ ပႆလူး။ ဝူၼ်ႉတႃႇၼိုင်ႈလူး တၵႃႇပျေႃႇမႃးၼႆႉ တီႈလႃႈ။ မၼေႇ တႃႇပႆတွၼ်းၼႆႉ ဢမေႇ လႆႈၶႃႈၼႆႉ တီႈယူႇ ဢတူၵ်းဢမဵဝ်းယဝ်ႉၶႃႈ။ မႃး ပျေႃႇတီႈၼေႃႈ ဢမေႇယႃႇ တငယ်ချင်းၼႆႉၼႃႇ။ ခွဲတာကြာတော့ ပီယာလေးမလည်း တောက်မယ်ဆိုတော့ ပီယာတောက်ရမှ မူးရမှ တိတ်လိုက်တာ မေတဲ့။ လို့လို့ မင်းတို့က ပိုက်ဆံရှိတာ အဲ့လိုပဲ အဖေမေကတော့နော်။ တခါတလေ ပီယာလေးညာ။ ဘယ်နေကောင်။ မင်း ဘာကိစ္စရှိလို့ အိမ်လာတာလဲ။ ငွေလိုလို့လား။ မဟုတ်ဘူး။ မင်း တပ်ရင်းခေါ်လို့ တားသွားမလား။ တားတော့ တားကို ရှေ့တန်းပြန်လွှတ်တယ် အဖေ။ ဟာ ငါက မပြီးသေးဘူး၊ ရှေ့တန်းပြန်လွှတ်ရမယ်။ ဟုတ်တယ် အဖေ။ ဟာ ဟုတ်ပြီပါကွာ၊ မင်း ဘိုးကြီးကြောက်နေရတာ။ ဒါနဲ့ ရှိပြီကွာ၊ တတ်နိုင်ပါဘူး။ ဒါက တာဝန်တရားလေ အဖေ။ ဒီခါ ပြန်လာလို့ရှိရင် နှစ်ပွင့် ငါမြင်ချင်တယ်နော်။ အခု တားသွားရမှာက တပ်ရင်းမှူးပြောတယ်။ အခု ခမ်းပန်ခေါင်းဆောင်တဲ့ ရှမ်းသူပုန်တွေက တော်တော်သောင်းကျန်းနေပြီလို့ ပြောတယ် အဖေ။ တားလည်းကြာ အဲ့ဒီခမ်းပန်ကြောင့် ဗမာ့တပ်မတော်ကိုယ်က တော်တော်ကျနေပြီ အဖေ။ ဒါကြောင့် တားသွားမယ်။ ခမ်းပန်ပဲ လက်ဦးမလား၊ တားပဲ လက်ဦးမလားဆိုတာ ကျားနဲ့ဆင်လက်ပြင်မှာ တွေ့နေတော့ အဖေ။ ဒါနဲ့ကွာ ဒီကနေ ဒီတစ်ခါပြန်ဆိုရင် ငါ နှစ်ပွင့်မြင်ချင်တယ် မင်း ခဘောနော်။ စိတ်ပြန်လာလေ။ အောင်ပွဲနဲ့ပြန်လာမယ်ဆိုတာ အဖေနဲ့အမေ ယုံကြည်ပါ။ အဲ့ဒီသူပုန်ခမ်းပန်ကြောင့် ခဏခဏ အဆဲလည်းခံရပြီး ကျွန်တော်တို့ ဗမာ့တပ်မတော် ဂုဏ်သိက္ခာ ဘယ်လောက်ကျတော့ ဖေ။ အဖေသာ စောင့်တာကြည့်။ ခမ်းပန်ပဲ လက်ဦးမလား၊ တားပဲ လက်ဦးမလားဆိုတာ ကျားနဲ့ဆင်လက်ပြင်မှာ တွေ့တော့ အဖေ။ ကြိုးစားဖို့၊ ကြိုးစားဖို့။ ပေးလာ။ တန်ကြားနာမည်ကြားတာ အသိမ်းလိုက်ကို ဝါးစားနေတာ အဖေ။ ကွာ လူပြောတယ်လို့ သိမ်းဝါးစားမလို့။ တာဝန်နဲ့ ဝတ္တရားရ သွားဖို့မလား၊ ရှေ့တန်းသွားမထွက်။ ပြောတာ သူပုန်တာပြောတယ်၊ တောထဲမှာနေတာ တိုက်ရည်ခိုက်ရည် တော်တော်ကောင်းတယ်လို့ ပြောတယ် ဖေ။ သူတို့မှာလည်း သင်တန်းရှိမှာပေါ့။ ဒါ မင်းအဖေနဲ့အမေတော့ ဘာမှစိတ်မပူနဲ့ ဟုတ်လား။ သွားစရာရှိတာသွား၊ မင်းငွေလိုတယ်ဆိုလို့ရှိရင် အမေဆီတောင်းသွားနော်။ ဒါနဲ့ မေ၊ တားသွားလေ။ တားအောင်ပွဲနဲ့အတူ ပြန်လာရအောင် ဘုရားမှာ အမြဲဆုတောင်းပေးနော် မေနော်။ ဆုတောင်းပေးမယ် သားရဲ့။ မသွားလို့မရဘူးလား သားရဲ့။ ဟာ ဒါအထက်ပြေးတာ။ မင်းမလေးကွာ ဒီကိစ္စမသိရနဲ့ ကြားနေတာ ငါတော့ ရဘူးလား။ တားအခဲမရှိဘူး။ ဒါနဲ့ မေ၊ ပြောတဲ့အချိန်မရှိဘူး၊ တပ်သားတွေစောင့်နေပြီ။ အဖေနဲ့အမေတို့ တားကတော့ပြစီ။ ကွာ သားရဲ့ သားရဲ့ ဒီလိုမှနေနော် သားရဲ့နော်။ သာ ဓု သာဓု သာဓု။ ငါတော့ သွားလေရာလာလေရာမှာ ကလုတ်မထိ ဆူးမညှိပဲ လိုရင်းဆန္ဒ တစ်လုံးတစ်ဝတည်း ပြည့်ပြီကွယ်။ ဒါတော့ အမေနော်။ ကောင်းပြီ ကောင်းပြီ ကောင်းပြီ။ ဒါပေမဲ့ ဆိုင်ကောင်သားတွေ ရောက်လာတော့ အမေ စောင့်စားရနော်။ ဒါတော့ ဒါမေ။ ဒီနော် ဒီလိုကြီးပဲနော်။ ဒါ ဘုရား အဲ့ဒီတရားရတယ် သူက ခုခတန်းကွာ ပန်းကွာဟမ်လိုက်နော်။ ဟုတ်တယ် အနင်း အနင်းပဲနော်။ ခုဒါက မွေးဖို့နဲ့ ဟောပြောတာ ဘုရားကနေ ပြန်ခေါ်ဟောရေ အန်တရောသောနော်။ ဒါလည်း အကျုံ ကွန်ဟိုဟိုတော့နော်။ အနင်းဟိုဟိုလည်းနော်။ အနင်းဆို ခေါင်းရအောင် တလိုက်နော်။ အဲ့ဒါ နေက အဝဲနေ ဟဲနေ ပြနေ ဟောဒီ ကွာ ဒီတော့ ရှာ ကိုဝင်းကနာ လာကလာမလာ ခုခုဒါ ဟောတော့လား ကွာ။ တမ်းတော်လား တမ်းတော်လား။ ပုၼ်ၽၢဝ်ႇတိုၵ်း ပုၼ်ၽၢဝ်ႇတိုၵ်း လုၵ်ႉၶိုၼ်ႈ ပုၼ်ၽၢဝ်ႇတိုၵ်း မႃးထိုင်ၵႂႃႇ ဢဝ်ယႃႈၸၢင်ႈၼႃႈ ဝႆႉသတိ ၽၢႆႇၶႂႃ မႃးတူၺ်း ဢၢႆႈ တူၺ်း ဢဝ်ၵႂႃႇ ႁႃႉ ၼႃႈတီႈယွၼ်းၼႆႉ လွင်ႈ ဢဝ် လွင်ႈ ၵွင်ႈၼေႃႈ တီႈၼႃႈ ၵူၶဝ်ၸႃႉတၢႆ ၼႆႉ ၼႆႉ ၼႆႉၵေႃႈ ၵွင်ႈၼေႃႈ ၼႃႈမႆႉၶဝ်ၼႆႉ ဢဝ်ၵွင်ႈ မီးၵွင်ႈသင် ဢေႃႈ ၼႆႉပဵၼ် တီႈတီႈၼေႃႈ ဢဝ်တီႈၼၼ်ႈၼေႃႈ ၵွင်ႈ ႁႃႉ ဢၢႆႈယွၵ်ႇၸိူင်ႉၼႆ ၸိူင်ႉၼႆ ဢၼ်မႃးၵဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ ၵေႃႈလႆႈမီးထႅင်ႈၵေႃႉၼိုင်ႈ။ ယွၼ်ႉသူၼႆႉ ယွၼ်ႉသူၼႆႉ ၵူၼ်းမိူင်းတႆးၼႆႉ ယႃႇပေၸွမ်း ယႃႇ ဢၢႆႈဢိူၺ်း ယူႇဝႆႉလႃႈမႃး ပၢင်တိုၵ်းၼႆႉ ပႆႇယဝ်ႉတူဝ်ႈ တီႈၼႆႈၼႆႉ ႁဝ်းသိမ်းလႆႈၶိုင်ႈၶူဝ်းၶွင်ၶဝ်ယဝ်ႉ။ ၵူၺ်းၵႃႈ ပူႇၶဝ်ပႆႇႁၼ် ၽိတ်းႁိုဝ်ၵေႃႈ ၶဝ်တေၵိုတ်းယူႇ ၵူၼ်းသွင်ၵူၼ်းသၢမ် ႁဝ်းတေလႅၼ်ႈၸွမ်း။ ငႃးသၢမ် ၶိုၼ်ႈ မႃး ၸႂ်ႈမႆႈတၢင်းၼႃႈ။ ငႃးသွင် သိုပ်ႇတွၼ်းထႅင်ႈ။ ငႃးၼိုင်ႈ သိုပ်ႇတွၼ်းထႅင်ႈ ပႃး မႃး ဒီနေ့ကောင်းချထားလားကွာ။ ချထားပါ။ အာကွာ စိတ်ကူတောင်းလိုက် ခုတည်း မရောက်သေးဘူး။ စိတ်ကူကတော့ မလာနိုင်တော့ဘူးထင်တယ်။ ဒါ မင်းစဉ်းစားကြည့်။ ဟုတ်။ အခြေအနေကတော့ သိပ်မကောင်းဘူးဗျ။ မလဲ။ ဘယ်လိုမှ ခေါ်လို့မရဘူး။ ဒီရှမ်းသူပုန် ခမ်းပါအဖွဲ့ လွယ်မယ်ထင်တယ် မလွယ်ဘူးကွာ။ ဟုတ်။ မောင်မြင့်၊ မောင်မြင့်။ ဒါ လေးလေး။ မောင်မြင့်၊ မောင်မြင့်။ ဒါ အဖေလာလား။ လေးလေး။ အဖေလာလို့။ ဟာ အဖေလား။ လေးလေး။ အဖေ သိပ်မကောင်း။ အဖေနဲ့ အဖေ လိုက်လာတာတော့ အဖေက မပြောလို့ မဖြစ်တဲ့ကိစ္စမို့။ ဘာလို့ အဖေ ဆက်ကြည့်တာများယူတာ အဖေက။ ဒါတော့ တိုက်ပွဲဖြစ်နေတဲ့ ကြား အဖေလည်း။ ငါသား အဖေတော့ နေရမှာ မဟုတ်တော့ဘူး။ အဖေ သိတယ်သား။ ဟာ မောင်ဆွေလာပြီ ခဏ။ တဲ့လာပြော။ ခဏလာရအောင်။ ဒီဆောင်ရောက်ပါ။ ဒါပဲ ဒီမင်း သိလား။ သိလား။ မသိဘူးဗျ။ ဒါ ငါ့အဖေပါ။ ငါ့အဖေ။ ငါပြောမှာဒါ။ မပြောမဖြစ်ကိစ္စရှိလို့ အရေးတကြီးနဲ့ အဖေ လိုက်လာခဲ့တာ။ ဒါပေမဲ့ အဖေ တရားကျိုးနပ်ပါတယ် သား။ ဒီလို အာ အဖေလည်း ဒါ အိမ်ပြန်ပြောလို့ရတဲ့ဟာ ဘာဖြစ်လိုက်လာတော့ တောထဲမှာ။ ဒီလိုရှိတယ် သားရဲ့။ ဟိုး ပြီးခဲ့တဲ့ 16 နှစ်ကာလ သားရဲ့။ ပြော အဖေ အဖေပြောချင်တာ ပြောလေ။ ဗိုလ်ခမ်းပန်ဆိုတာ မင်းအကို သားရဲ့။ မင်းအကို ဘယ်လိုကြောင့် အကိုတော်ရတယ်ဆိုတာ ဒီလိုရှိတယ် သားရဲ့။ ပြောလိုက်ကွာ ဟိုလောက် ငရဲပြီ။ ငါပြင်လိုက်ကြားတယ်နော်။ မရလား အာရုံပြုပြီးတော့ ခွေး သေဖို့တာပြင်တာ။ ကြား တောင်းပန်ခါ ယႃႇပေၶႃႈတၢႆခါ သြႃႇ တောင်းပန်ခါ တောင်းပန်သြႃႇခါ တောင်းပန်ယႂ်ႇယႂ်ႇၼမ်ၼမ်ခါ ခါ ယႃႇပေၶႃႈတၢႆသေၵမ်းခါ။ ဢၢႆႈငူဝ်ႉတူဝ်မႃး ၶီႈၶႃႈလႄႈၵေႃႈ ယွႆႈယႂ်ႇမၼ်းဢဝ်ၽႄလႄႈ။ တွင်းပၢၼ်ႇၼႆႉၶႃႈ တွင်းပၢၼ်ႇၼႆႉၶႃႈ တွင်းပၢၼ်ႇယႂ်ႇယႂ်ႇၼမ်ၼမ်ၶႃႈ တွင်းပၢၼ်ႇသြႃႇၶႃႈ ႁႂ်ႈၶဝ်ႈဝႆႈၵေႃႈ ၶႃႈတေဝႆႈၶႃႈ လၢႆသြႃႇၶႃႈ တွင်းပၢၼ်ႇယႂ်ႇယႂ်ႇၼမ်ၼမ်ၶႃႈ။ ၵႄႈ တွင်းပၢၼ်ႇၶႃႈ တွင်းပၢၼ်ႇသူၸဝ်ႈယႂ်ႇယႂ်ႇၼမ်ၼမ်ၶႃႈ တွင်းပၢၼ်ႇၶႃႈ တွင်းပၢၼ်ႇ တွင်းပၢၼ်ႇၶႃႈ တွင်းပၢၼ်ႇၶႃႈ ၼၼ်ႉ ၼၼ်ႉ မႃးၸွမ်းယဝ်ႉ ၼႆႉ ၼႆႉ ၼၼ်ႉ မႃးၸွမ်းယဝ်ႉလႃႈ။ ႁႄႉ လုၵ်ႈ ပဵၼ်ၵေႃႉလႂ်။ ၵႄႈ ၵလေးယူႇ ဢပျိတ်ႉမႄႈလႄႈ ၵလေး။ ပေႃႈ မႄႈ မႄႈ။ ငါ့သားလည်း သဘောပေါက်တယ်ဟော။ ဒီမှာ သူ့ရဲ့ မင်းအကိုရဲ့ သာယာကြီးနဲ့ သူ့စိတ်ဝင် မှတ်သားမော်သားရဲ့။ ဒါ ကျွန်တော် ပထမတိုက်ပွဲရခဲ့တဲ့ သဘောအတိုင်း အဖေ။ ဟုတ်။ အဖေလည်းဗျာ ဒါဖြင့် ခပ်ပါ ကျွန်တော့်အကိုပေါ့။ ဟုတ်။ ဗျာ အဖေက သိရတာတော့ မပြော။ အဖေ မသေတာဟဲ့။ ထမ်းစံယူလာကွာ။ မြန်မြန်။ အဖေ မျက်လုံးတွေ မြန်မြန်။ အဖေ မနေရပါဘူး။ အဖေ သိတဲ့သား။ အဖေ ဘာဘူး။ အဖေတော့ မသေစေဘူး။ အဖေ သား မလေ။ သား သား ဘယ်တော့ ဒီမှာလာမ။ ဟာ နားကိုင်နော်။ နားကိုင်နော်။ အဖေ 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 ကျွန်တော် ပစ်သွားလား အဖေ။ အဖေ အဖေ မင်း ကူလို့ မရတော့လား။ မရတော့ဘူး။ လုံးဝ မရတော့ဘူး။ အဖေ ၵမ်းၼႆႉတႄႉ ပေႃးမိူၼ်ၼင်ႇ ၶဝ်လၢတ်ႈ ၵဝ်လူဝ်ႇႁႃ ပဵၼ်ႁိုဝ်ပဵၼ် မႄႈၵဝ်တႄႉတႄႉၵေႃႈ ၵွပ်ႈသိုၵ်းမၼ်း ၵွပ်ႈသိုၵ်းၶဝ် ၶဝ်တၢႆတႄႉယဝ်ႉ။ တေဝႃႈ သမ်ႉပေႃးလႆႈ မၢၵ်ႇၵေႃႇ တၢႆတႄႉယဝ်ႉ။ ၵဝ်ပဵၼ်လုၵ်ႈတႆးလူႉ ၵဝ်ပဵၼ်ၸိူဝ်းတႆးလူႉ ပေႃးႁူႉတူဝ်ယဝ်ႉၵေႃႈ လူဝ်ႇလႆႈၶႂ်ႈႁႃ ၶႂ်ႈထမ်ႇၵၼ် ၵဝ်တေလႆႈပဵၼ်ၼေႃႈ။ Police, police. Police, police. မင်း ကျွန်တော်မှာ တာဝန်ရှိတယ်လေ။ မင်းသွားကွာ။ ငါ အမိန့်ပေးတယ်။ သွား။ သွား။ လွတ်ႈယွတ်ႈတႅမ်ႈပိုၼ်းၼၼ်ႉ မၼ်းၶိုၼ်ႈယူႇပဵၼ်ၸဝ်ႈ။ ၵွႆႈမႃးႁိုင်ယဝ်ႉ။ လိူတ်ႈၵဝ်ႇႁႅင်ႈမႃး သမ်ႉမီးလိူတ်ႈမႂ်ႇ တေတႅၼ်း တိုၵ်းသိုၵ်း လၢႆယေးပေႃးလႄႈ တေယဝ်ႉမႃး ပသီႇလူဝ်ႇ ဢႃႈ ၼႆႉၵေႃႈ ၼႃႈပိၵ်ႉဢႃးမၼ်းၼႆႉ ငႃႈၵေႃႈၼႆႉ မတူၺ်းယႃႈမႃးဝႆႉ ငႃႈတူၺ်းယႂ်ႇၼႆႉ။ ၼႆႉ ၼႆႉၵေႃႈလႄႈ မၼ်းဢဝ်ပႆ ၵူႈၸိုဝ်ႈ မေႃတၢႆ ၼႆႉၵေႃႈ လႆႈတပ်ႉသိုၵ်းတီႈလႂ်ၵေႃႈယဝ်ႉ ပေႃးမီးၵူၼ်းလွတ်ႈၶိူင်ႈ တေဢမ်ႇတၢႆဝႆႉ။ ၸၢႆးၶမ်းပၢင်ႇသူ ပဵၼ်တိုၼ်ႇလူး။ ၸၢႆးၶမ်းပၢင်ႇ ၼႆႉပဵၼ်ၵဝ် ပဵၼ်ၵဝ်ယဝ်ႉ ဢၢႆႈႁူႉ။ ဢၵူႇၶမ်းပၢင်ႇ တီႈမႃး ဢၵူႇ သႃႇဢု ဢၼ်တူဝ်ဝႆႉၼႂ်းဝႆႉတိုၵ်း ဝႆႉတူဝ်ၼႆႉ။ ဟုတ်တယ် အကို။ အကို တန်ရာရည်ထဲက အဖေပြောပြမှ အကိုနဲ့ ကျွန်တော်ဟာ ညီအကိုကြီးဆိုတာ သိရတယ် အကို။ ဒါပေမဲ့ အကိုမယုံရင် ညီလေးပြောပြမယ်။ လွန်ခဲ့တဲ့ နှစ်ပေါင်း 20 ပတ်ဝန်းကျင်တို့က ဗမာစစ်သားတွေက ကျွန်တော်တို့ရွာကို လာပြီးတော့ အဖေနဲ့ အမေကို ရက်ရက်စက်စက် သတ်ပစ်ခဲ့တာ အကိုမှတ်မိမှာပေါ့။ အဲဒီတုန်းက ကလေးငယ် နို့စို့အရွယ်ဟာ ကျွန်တော်ပဲ အကို။ အကို သဘောပေါက်ပြီ အကိုဟာ။ ႁႃး မၼ်းပဵၼ်ၼွင်ႉၸၢႆးၶွင်မၼ်းလႄႈ။ အကို။ ၼွင်ႉၸၢႆးႁႃႉ၊ ၼွင်ႉၸၢႆး တေဢမ်ႇတၢႆဝႆႉ။ ၼွင်ႉၸၢႆး။ ညီလေး ဝမ်းသာလိုက်တာ အကိုရော။ ၼွင်ႉၸၢႆး၊ ၼွင်ႉၸၢႆး ဢမ်ႇၸႂ်ႈလဵင်ႉသင်။ တီႈၼႆႈ ၸွမ်းမၼ်း ၼွင်ႉၸၢႆးယူႇဝႆႉ။ ၼွင်ႉၸၢႆး၊ ၼွင်ႉၸၢႆး၊ ၼွင်ႉၸၢႆး ၸွမ်းႁူင်းယႃ ဝၢၼ်ႈပၢင်သၢႆယူႇဝႆႉ။ မႃး ၵူၼ်းသိုၵ်း။ ဝၼ်းတႃႇ မႃး ၵူၼ်းသိုၵ်း။ မႃး ဢဝ်ဝႆႉ။ ဢမ်ႇတၢႆ၊ ၼွင်ႉၸၢႆးဢမ်ႇတၢႆ။ လီလီ ဢဝ်ပုၼ်ႈၽွၼ်းဝႆႉ။ ၼွင်ႉၸၢႆးဢမ်ႇတၢႆ၊ ဝႆႉၸႂ်လီလီ ၼွင်ႉၸၢႆးဢိူၺ်း။ ညီလေး တအားဝမ်းသာတယ် အကို။ ဒီဘဝ အကိုနဲ့ မတွေ့ရတော့ဘူးလို့ ညီလေး ထင်နေတာ။ ၼွင်ႉၸၢႆးဢိူၺ်း။ ဝႆႉၸႂ်လီလီ ၼွင်ႉၸၢႆးဢိူၺ်း၊ ဝႆႉၸႂ်လီလီ ၸမ်ၸဝ်ႈႁူင်းယႃဝႆႉ။ အကိုယႃႇ။ ဢမ်ႇတူၺ်းလူမ်ႈမႆႈၸႂ်ၵႃႈႁိုဝ်ၼႃႇ ၼွင်ႉၸၢႆး။ ႁူင်းယႃမီးတီႈလႂ်ၵူၺ်း တေၶႂ်ႈ။ မႃး မႃး မေႃယႃႈဢိူၺ်း။ ၸႂ်ႈၶႃႈ။ ဢေႃႈၶႃႈ။ ၵေႃႈ ပႆၵႂႃႇလီလီ ၶွင်ယၢဝ်းဝႆႉ။ ဢဝ်ၼမ်ႉၵိူဝ်မႃး ဢဝ်ၼမ်ႉၵိူဝ်မႃးၼေႃႈ။ သႅင် သႅင်။ သႅင်ၶၢဝ်လီမႃးလႄႈ။ ၼႃႇ သႅင်ၶၢဝ်။ ၵူဝ်ၸဝ်ႈမီး ၵူဝ် လူဝ်ႇၶိုၼ်းၼႃႇလႄႈၼႃႇ။ မႃးလႄႈ ၶိုၼ်းမႃးတႅၼ်းလႄႈ ၵူဝ်ယဝ်ႉ။ ၵူဝ် သႂ်ႇၶိုၼ်းႁၢဝ်ၼေႃႈ သႂ်ႇၶိုၼ်းႁၢဝ်ၼေႃႈ။ ဢမ်ႇၸႂ်ႈလႄႈ ၵူဝ် ၼၼ်ႉ တီႈဢဝ်လူင်းၶီႈဝႃႈလႄႈၼေႃႈ။ ၵူဝ်တႄႉ ဝႃႈတႃႇလႄႈၵေႃႈ သရႃႇတႄႉ မၼ်းယွမ်းဝႃႈလႄႈ ၵူဝ်။ ၵူဝ်။ ၼွင်ႉၶႃႈ။ တႄႉတႄႉဝႃႈမႃးၵူဝ်။ ၼွင်ႉၶႃႈ မႂ်းၸႂ်လီလီ ၼွင်ႉၶႃႈ မၼ်းလႆႈထႃႈလႄႈ။ ဢၢႆႈ ၼွင်ႉၸၢႆး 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 ဝႆႉၸႂ်လီလီၼႃႇ ၼွင်ႉၸၢႆး။ ၼွင်ႉၸၢႆးတႄႉ ပဵၼ်ဢၼ်ပၢႆႈမႅၼ်ႈ သဵၼ်ႈတၢင်းၽိတ်းယဝ်ႉ။ ၵူၺ်းၵႃႈ ၵၢၼ်သၢင်ႈဝႃႈ ဢေႃႈ ၸႂ်ႈ ထဝ်ႈၵေႃႈ ဢမ်ႇလႆႈၵႂႃႇ ၵႂႃႇၵေႃႈ ဢမ်ႇယဝ်ႉ ၼွႆႉဢႃႈ ဢႃႈ သေယဝ်ႉ ၵၼ်ၵႂႃႇ တွမ်ၵဝ်မႃး။ လၢၼ်ႉသၢင်ႈ လုၵ်ႉလႂ်မႃး။ ၵၢပ်ႈသွမ်းမႃး ၼင်ႇပုၼ်ႉမႃးၶႃႈ။ ဢေႃႈ ၸဝ်ႈလုင်းႁဝ်း လုၵ်ႉလႂ်မႃးၶႃႈ။ ပိူၼ်ႈမႃးတီႈၵႂႃႇ ဝၢၼ်ႈပၢင်ႇသႃႇ လၢၼ်ႉသၢင်ႈ ၵႆဝႆႉႁႃႉ ဝၢၼ်ႈပၢင်ႇသႃႇၼႆႉ။ ဢမ်ႇပေႃးၵႆၶႃႈ မီးတၢင်းပုၼ်ႉဢိတ်းဝႆႉၵေႃႈ ၵူၺ်းဢမ်ႇပေႃးလီၵႂႃႇၶႃႈ တၢင်းၼၼ်ႉ။ တၢင်းလၢၼ်ႉသၢင်ႈဝႃႈ သိုၵ်းမၢၼ်ႈၼႆႉ သိုၵ်းတႆးႁဝ်းၶႃႈ ယိုဝ်းၵၼ်ၵျၢမ်းၼႃႇၶႃႈ။ ဢေႃႈ ဝႃႈၼၼ်ႁႃႉ။ ဢေႃႈ ဢမ်ႇလီၵႂႃႇၶႃႈ ၸဝ်ႈလုင်းဢိူၺ်း။ ၵူၺ်းဢမ်ႇၵႂႃႇတႄႉ ဢမ်ႇၵႄႈမိၼ်းၼႃႇ ၵၢၼ်တၢင်းငၢၼ်းဢိတ်းၼႆႉ ၵႃႈလႆႈတီႈၵႂႃႇ လၢၼ်ႉသၢင်ႈဝႃႈ။ ဢူဝ်ႈ မၼ်းၼင်ႈဢဝ်ၵၼ်ၼႃႇ။ ဢေႃႈ လီၶႃႈ။ ဢီႈသင်လႄႈ လၢၼ်ႉသၢင်ႈႁဝ်း ပေႃးဢမ်ႇၸႂ်ႈ ပႂ်ႉၵူၼ်းထဝ်ႈၵေႃႈ ပႆဢႃႈ ထဝ်ႈၼွႆႉၼေႃႈ။ ဢေႃႈ ဢေႃႈ။ ပေႉပႂ်ႉၵေႃႈပႂ်ႉၼႆႉၼႃႇ ပႃးႁိုဝ် ၸၢင်ႈမီးလၢၼ်ၶၢင်ႇ ဢဝ်တွမ်မႃးလႃႈ ဢဝ်လႄႈလႄႈ။ ဢေႃႈ ၵႃႈၼႆႉ ၶဝ်ပဵၼ်ႁိုဝ်ၵၼ်ၸၢမ်းၼႃႇၶႃႈ။ တႆးၶဝ် သိုၵ်းမၢၼ်ႈၶဝ်ၼႃႇ မၢၼ်ႈၼႆႉတၢႆၼမ်ၼႃႇၶႃႈ။ ၸဝ်ႈလုင်းတၢႆမိူဝ်ႈလဵဝ်ၼႆႉၼႃႇ ယိုဝ်းၵၼ်ၼႆႉ။ ဝႃႈၼၼ်ႁိုဝ်။ ဢူဝ်း ၸိူင်ႉၼႆလႄႈၶႃႈဝႃႈ ၸဝ်ႈလုင်းႁဝ်းဢမ်ႇလီမိူဝ်းၶႃႈ ၵႂႃႇတၢင်းပုၼ်ႉၼႆႉ။ ၵွႆးၸိူင်ႉဝႃႈၼၼ်ၼႃႇ ပဵၼ်ႁိုဝ်မႃးၵေႃႈ မၼ်းတေၵႂႃႇတီႈလႂ်ၵႂႃႇၼၼ်ႉၼႃႇဝႃႈ လွတ်ႈၵႂႃႇမႃးၶၢမ်ႈလွတ်ႈႁူးၶူၵ်ႉဢႃႈ လၢၼ်သၢင်ႇဝႃႈ ၸႂ်ႈႁိုဝ်လႃႇ ၵႂႃႇတွင်းၵဵဝ်ႇတွင်းပွင်မၼ်းၵႂႃႇ။ ဢူဝ်း မိူဝ်ႈ ၸဝ်ႈလုင်း မိူဝ်ႈလဵဝ်ၼႆႉ ပူႇမၢၼ်ႈၼၼ်ႉၼႆႉ ၸိုဝ်ႈၼႆႉၶႃႈဝႃႈ ၸေႃႇမိၼ်းၼႆၶႃႈဝႃႈ။ ဢေႃႈ ဢီႈသင်ထႅင်ႈႁူႉၵဝ်ႇၼႃႇ မီးဢီႈသင်လႄႈ ၵႆႉၶႃႈၵေႃႈဢမ်ႇႁူႉၼေႃႈ။ ၸေႃႇမိၼ်းၼႆႉတႄႉ တွင်းၶႃႈ ပူႇၸေႃႇမိၼ်းဝႃႈ ဢၼ်ပဵၼ်သိုၵ်းတႆးႁဝ်းၶႃႈ သမ်ႉပဵၼ် မွင်ႇလႄးမိၼ်းယူႇ။ လႄးမိၼ်းႁိုဝ်သင်ႁူႉ ၶႃႈၵေႃႈႁူႉၶႃႈၼေႃႈ ပေႃးႁူႉလီ ႁဝ်းၶႃႈၵႂႃႇတီႈႁွင်ႈပွႆးပၢင်သွမ်းၼႆႉ ပိူၼ်ႈလၢတ်ႈၵၼ်ၶႃႈၼႃႇ ၶမ်ႈၵၼ် ၶမ်ႈတႆးႁဝ်းၶႃႈၼႆႉ ၶုၼ်သိုၵ်းၸၢႆးၶမ်းပၢင်ႇၶႃႈဝႃႈ ဢလူဝ်း ႁၢႆႉၼႃႇၼႆၶႃႈ ၸႃႉၼႃႇၶႃႈၼႆႉ မိူဝ်ႈလဵဝ် သိုၵ်းတႆးႁဝ်းၶႃႈ လၢႆလၢႆၶႃႈၼႆႉ တင်းလၢႆတင်းလၢႆ မႃးၼၼ်ႉဝႃႈၼႆႉ ပူႇၵျေႃႇမိၼ်းၼႆႉ ဢမ်ႇလႅပ်ႈၸႂ်ႈႁႆႈ ၸႂ်ႈၶႃႈယဝ်ႉ။ ပူႇၵျေႃႇမိၼ်းၼႆႉ ၸႂ်ႈၶႃႈယဝ်ႉ ၸႂ်ႈၶႃႈယဝ်ႉ။ ပူႇၵျေႃႇမိၼ်းၼႆႉၶႃႈယဝ်ႉ။ ဢၼ်ဢဝ်တၢႆၼမ်ၼႃႇၶႃႈ သိုၵ်းၶဝ်ၼႆႉ ပေႃးပူႇလူင်ၶဝ်ၵေႃႈ တေတၢႆႁိုဝ်ၵေႃႈ ဢမ်ႇႁူႉၶႃႈယဝ်ႉ ၼႃႇၼႆၶႃႈလူင်။ တၢႆၼမ်ၼႃႇၶႃႈ မၢၼ်ႈမိူဝ်ႈလဵဝ်ၼႆႉ မိူၼ်ၵူႈပွၵ်ႈဢႃႈ။ ၶႃႈ တႃႇၵေႃႈ သတိၵႂႃႇလီလီၶႃႈ။ သူမ်ႈမႃး သူမ်ႈမႃး လၢၼ်ၶႃႈ။ ႁဝ်းၶႃႈ တေပူၼ်ႉမိူဝ်းၶႃႈ ပေႃးၼႆ။ ဢေႃႈ လႆႈ လႆႈ လႆႈ။ ဢေႃႈ သူမ်ႈမႃး လႆႈၼေႃႈ။ ၵွင်ႈယိၼ်းၵၼ်လူးၼႆႉ မိူဝ်ႈလဵဝ်။ ဢေႃႈ ယိၼ်း ဢဝ်ပလႃးႁူပဵၼ်ယူႇၼႆ ထဝ်ႈဢႃႈၼေႃႈ။ လႆႈၶႃႈ။ သူမ်ႈမႃးၵေႃႈ သူမ်ႈမႃးၵေႃႈ လၢၼ်ၶႃႈဝႃႈ။ ၸွင်ႇၼႆႉ မိူဝ်ႈတႄႇဢမ်ႇႁူႉၼေႃႈ ၵျွင်းၶမ်းပၢင်ႇဝႃႈၼႆႉ ၸႂ်ႈမႂ်း ၵူလႆႈၵုမ်ႇယိုဝ်းၵုမ်ႇတိုၵ်းၵၼ်ႁဵတ်းၼႆ ပေႃးမႃးလႆႈၶေႃးၶူဝ်မႃး ၶေႃးၶူဝ်မႃးၵေႃႈ ၵွႆးပဵၼ်ႁဵတ်းယဝ်ႉလႄႈ ပေႃးမႃးလႆႈတႄႇၵႄႈၶႆပၼ် ၼင်ႇႁိုဝ်သူပီႈၼွင်ႉ ယႃႇပေလႆႈဢဝ်ပၢၵ်ႇၵွင်ႈတေႃႇၵၼ်ၼၼ်ႉ ၵူၸႂ်ဢိူၺ်း ၼႂ်းၵႄႈပၢၵ်ႇမၢၵ်ႇၵွင်ႈ သွင်ၽၢႆႇၼၼ်ႉ ဢူႈမႃးတဵဝ်း ၶဵၼ်ၸႂ်ၼႆႉ လပ်းၽႃႇၶဝ်ႈၵၢင်မၼ်းသေယဝ်ႉ။ လုၵ်ႈၸၢႆးဢိူၺ်း ပဵၼ်ႁိုဝ်ၵေႃႈ ပေႃႈမႂ်းထဝ်ႈသေတႃႉ တေၶတ်းၸႂ်ၵႂႃႇၶႃႈ လုၵ်ႈၵဝ်။